ၼမ်ႉၵတ်ႉသိၼ်သီႇလႃႉ လီဢၢမ်းၵျႃႉ ဢၼ်ဝႃႈၼၼ်ႉ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ တီႈၼႂ်းမိူင်းလႃႇၸၵျူဝ်ႇၼၼ်ႉ ပေႃးပဵၼ်ဝၼ်းလိူၼ်လပ်းလိူၼ်မူၼ်းမႃးၼႆ ၶုၼ်ႁေႃၶမ်းလူင် ပိမ်ႇပိသႃႇလႃႉ ဢိၵ်ႇပႃးၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵမ်သိၼ်ၵမ်ထမ်းတင်းသဵင်ႈယဝ်ႉ။ ၼႂ်းၼၼ်ႉ ပႃးၵူၼ်းႁုင်မိုဝ်းၸဝ်ႈႁေႃၶမ်းလူင် ဢၼ်ၸိုဝ်ႈဝႃႈ သီႇလႃႉလၵ်ႉၶိတႃႉ ၼႆၼၼ်ႉၵေႃႉၼိုင်ႈယဝ်ႉ။ ဝၼ်းသိၼ်ဝၼ်းၼိုင်ႈၼၼ်ႉ လႃႈထိူၼ်ႇမူးသိူဝ်းၵေႃႉၼိုင်ႈ ၶဝ်ႈၵႂႃႇၼႂ်းထိူၼ်ႇ ငေႇၽႃႇလႃႉၵႂႃႇသေ ၵႃႇၵၢင်ႁႅဝ်ႉမၼ်းဝႆႉၼႂ်းႁႆႈၼၼ်ႉယူႇ။ ယၢမ်းၼၼ်ႉ ၵႆႇၽိူၵ်ႇသွင်တူဝ်ၽူဝ်မေး ၸင်ႇဢွၼ်ၵၼ်တင်းၽုင်ၵႆႇၶဝ် 500 သေ လူင်းလွႆမႃးၵိၼ်ၶဝ်ႈၼႂ်းႁႆႈၼၼ်ႉယူႇ။ ၽွင်းၼၼ်ႉ ဢၼ်ပဵၼ်ၵႆႇၽိူၵ်ႇသွင်တူဝ်ၽူဝ်မေး ၸင်ႇၵႂႃႇထုၵ်ႇၺႃးႁႅဝ်ႉၼင်ႇၵၼ်ယူႇ။ ၵႆႇၸိူဝ်းၼၼ်ႉ ဢွၼ်ၵၼ်တူၵ်းၸႂ်လႂ်တိုၼ်ႇပၢႆႈပႅတ်ႈသဵင်ႈယူႇ။ လႃႈထိူၼ်ႇၵေႃႈ ၸင်ႇမႃးဢဝ်ၵႆႇသွင်တူဝ်ၼၼ်ႉမိူဝ်းၵႂႃႇယူႇ။ လႃႈထိူၼ်ႇၸင်ႇဝူၼ်ႉဝႃႈ ၵႆႇသွင်တူဝ်ၼႆႉ လၢၵ်ႇလၢႆးၼႃႇ၊ ပေႃးတေဢဝ်ၵႂႃႇၶၢႆၼႂ်းၵၢတ်ႇ တေဢမ်ႇလႆႈငိုၼ်းၼမ်သင်၊ ပေႃးဢဝ်မိူဝ်းသၢၵ်ႈပၼ်ၶုၼ်ႁေႃၶမ်းတႄႉ တေၸၢင်ႈလႆႈငိုၼ်းၼမ်ယူႇ ၼႆသေ ၸင်ႇဢဝ်မိူဝ်းၼႂ်းႁေႃ မိူဝ်းသၢၵ်ႈပၼ်ၶုၼ်ႁေႃၶမ်းယူႇ။ ၶုၼ်ႁေႃၶမ်းလႆႈႁၼ်ၵႆႇၼၼ်ႉ ပဵၼ်ဢၼ်ၸူမ်းၼႃႇလႄႈ ၸင်ႇပၼ်သူးပၼ်လၢပ်ႈတင်းၼမ်ယူႇ။ ၶုၼ်ႁေႃၶမ်းၸင်ႇဢဝ်ပၼ်ၵူၼ်းႁုင်မိုဝ်းၵေႃႉဢၼ်ပဵၼ် သီႇလႃႉလၵ်ႉၶိတႃႉၼၼ်ႉ ႁႂ်ႈဢဝ်ႁဵတ်းၽၵ်းၼႆယူႇ။ ၵူၺ်းၼႃႇ ဝၼ်းၼၼ်ႉသမ်ႉပဵၼ်ဝၼ်းသိၼ်လႄႈ ၵူၼ်းႁုင်မိုဝ်းၼၼ်ႉ ၸင်ႇတူၺ်းၵႆႇၼၼ်ႉသေဝူၼ်ႉဝႃႈ မိူဝ်ႈၼႆႉၵဝ်သမ်ႉပေႃးလႆႈႁပ်ႉဢဝ်သိၼ်ဝႆႉယဝ်ႉလႄႈ ပေႃးၵဝ်ဢဝ်ၵႆႇၼႆႉတၢႆၸိုင် သိၼ်ပႃႇၼႃႇတိပၢတ်ႈၵဝ်တေလူႉယဝ်ႉ။ ပိၵ်ႉသမ်ႉၶုၼ်ႁေႃၶမ်းၶႂ်ႈဢဝ်ၵဝ်တၢႆ ဢမ်ႇၼၼ် လိုပ်ႈၵဝ်ဢွၵ်ႇဝၢၼ်ႈမိူင်းၵေႃႈယဝ်ႉလႃႈ။ ၵဝ်တေပွႆႇဢသၢၵ်ႈၵႆႇသွင်တူဝ်ၼႆႉသေ ဢမ်ႇဢၢၼ်းပၼ်ႁႂ်ႈသိၼ်ၵဝ်လူႉယဝ်ႉၵႂႃႇ ၼႆသေ ၵႂႃႇပွႆႇပႅတ်ႈၵႆႇသွင်တူဝ်ၼၼ်ႉယူႇ။ ၽိူဝ်ႇႁႅၼ်းၶဝ်ႈၽၵ်းမႃး ဢမ်ႇလႆႈႁၼ်ပႃးၼိူဝ်ႉၵႆႇလႄႈ ၶုၼ်ႁေႃၶမ်းၸင်ႇထၢမ်ဝႃႈ ၵူၼ်းႁုင်မိုဝ်းၸိုင် ဢမ်ႇႁၼ်ပႃးၼိူဝ်ႉၵႆႇ ဢၼ်ၵဝ်ပၼ်ၵႂႃႇမိူဝ်ႈၵႆႈၼၼ်ႉလႃႇ ၼႆလႄႈ မၼ်းၵေႃႈၸင်ႇတွပ်ႇဝႃႈ ၼေႃးတီႈၶႃႈ၊ ယွၼ်ႉပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းထမ်းလႄႈ ၶႃႈၵေႃႈသမ်ႉလႆႈႁပ်ႉဢဝ်ဝႆႉသိၼ်ထမ်း မိူၼ်ၸဝ်ႈႁဝ်းၼင်ႇၵဝ်ႇတီႈၶႃႈလႄႈ ၶႃႈၵေႃႈယွၼ်ႉၵူဝ်သိၼ်လူႉယဝ်ႉ။ ပိၵ်ႉသမ်ႉၸဝ်ႈႁဝ်းၶႂ်ႈဢဝ်တၢႆၵေႃႈဢဝ်တၢႆလႃႈ၊ ၶႂ်ႈလိုပ်ႈဢွၵ်ႇဝၢၼ်ႈဢွၵ်ႇမိူင်းၵေႃႈလိုပ်ႈလႃႈ၊ ပဵၼ်ႁိုဝ်ၵေႃႈ တေဢမ်ႇဢၢၼ်းႁႂ်ႈသိၼ်ၶႃႈလႆႈလူႉ ၼႆသေ လႆႈပွႆႇပၼ်ဢသၢၵ်ႈၶႃႈၵႂႃႇယဝ်ႉတီႈၶႃႈ ၼႆယူႇ။ ၸဝ်ႈႁေႃၶမ်းလႆႈႁူႉလႆႈငိၼ်းၼင်ႇၼၼ် ပဵၼ်ဢၼ်ဢၢမ်းသေထုၵ်ႇၸႂ်ၼႃႇလႄႈ ၸင်ႇဝႃႈ သီႇလႃႉလၵ်ႉၶိတႃႉဢိူၺ်း၊ သိၼ်ထမ်းဢၼ်မႂ်းပႂ်ႉၼၼ်ႉ ပဵၼ်ဢၼ်လီဢၢမ်းတႄႉႁေ၊ သိၼ်ထမ်းဢၼ်မႂ်းဢဝ်ဢသၢၵ်ႈလႅၵ်ႈသေပႂ်ႉၼၼ်ႉ ၵဝ်သမ်ႉပေႃးတူၵ်းၸႂ်ၵႂႃႇယဝ်ႉ။ ယွၼ်ႉတၢင်းလီမႂ်းၼၼ်ႉလႄႈ ၵဝ်တေဢမ်ႇဝႆႉႁႂ်ႈမႂ်းပဵၼ်ၵူၼ်းႁုင်မိုဝ်းယဝ်ႉ။ ၵဝ်တေယုၵ်ႉယွင်ႈႁွင်ႉသုင် ႁႂ်ႈမႂ်းပေႃးလႆႈယူႇၵတ်းယဵၼ်သိူဝ်းသႃႇၵႂႃႇ ၼႆသေ ၸင်ႇပၼ်ၶူဝ်းၶွင်ငိုၼ်းၶမ်းတင်းၼမ်ယူႇ။ လိူဝ်သေၼၼ်ႉ ပၼ်ပႃးၸၢင်ႉ 100 တူဝ် မႃႉ 100 တူဝ် ယိင်းတႃႇလုမ်းလႃး 100 ၵေႃႉသေဢမ်ႇၵႃး ပၼ်ပႃးဝၢၼ်ႈဢၼ်လႆႈၶွၼ်ႇ 100,000 ၼၼ်ႉသေ ပၼ်ၸိုဝ်ႈသထေးၵေႃႉၼိုင်ႈၵမ်းလဵဝ်ယဝ်ႉ။ လိူဝ်သေၼၼ်ႉ ပၼ်ပႃးဢွင်ႈတီႈလိၼ်ၵဝ်ႇ ဢၼ်သထေးၶဝ်ယၢမ်ႈယူႇယဝ်ႉ။ မိူဝ်ႈမႃးတႅၵ်ႈလိၼ်တေႁဵတ်းမႂ်ႇၼၼ်ႉၵေႃႈ ၸင်ႇသမ်ႉၶုတ်းၺႃးမေႃႈဢုမ်ၶမ်းတင်းၼမ်ယဝ်ႉ။ မိူဝ်ႈၶုတ်းတီႈၼမ်ႉမေႃႇႁၢမ်းၼၼ်ႉၵေႃႈ ၶုတ်းၺႃးမေႃႈဢုမ်ၶမ်းပဵၼ် 60 ဢုမ်ယဝ်ႉ။ ၸင်ႇဝႃႈ သိၼ်ထမ်းသီႇလႃႉဢၼ်ဝႃႈၼႆႉ သင်ဝႃႈယုမ်ႇယမ်တိုဝ်းၵမ်မၼ်ႈမၼ်ႈ ႁဵတ်းၸွမ်းတႄႉတႄႉယူႇၸိုင် တိုၼ်းပၼ်ၽွၼ်းလီမၼ်းဢမ်ႇႁၢင်ႉၼႆယဝ်ႉ။ ယွၼ်းႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ်တႃႇၵူႈၵေႃႉၽႂ်မၼ်းသေၵမ်း။